မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 30 လိူၼ်ထူၼ်ႈ 7 ပီ 2026 ၼႂ်းတွၼ်ႈၼႆႉ ၶၢဝ်ႇသၢႆမွၵ်ႇၶမ်း မီးၶၢဝ်ႇသွင်တွၼ်ႈ တေမႃးပိုၼ်ၽၢဝ်ႇၶႃႈ။ တွၼ်ႈထီႉၼိုင်ႈၶႃႈ ၽူႈၸၢႆးၵေႃႉၼိုင်ႈ လုၵ်ႉတီႈပဵၼ်ၵူၼ်းႁေႃႈႁိူဝ်းမိၼ် ဢဝ်ၵႂႃႇဢဝ်မႃးၼႆႉၵေႃႈ ယဵၼ်းပဵၼ်ၵႂႃႇၵူၼ်းဢမ်ႇမီးႁူဝ်ၼွၼ်းပၢႆတိၼ်ၼႆဢေႃႈ။ ၶၢဝ်ႇငၢဝ်းထႅင်ႈတွၼ်ႈၼိုင်ႈသမ်ႉၼႆႉ ပဵၼ်သၢႆငၢႆငဝ်းလၢႆး ပၢႆးမၢၵ်ႈမီး လွင်ႈၵၢၼ်ႁႃၵိၼ်လဵင်ႉတွင်ႉ ဢၼ်ၼႆႉၵေႃႈပဵၼ်ၶေႃႈမုၼ်းတီႈဢၼ်လီတူၵ်းဢူၵ်းတူၵ်းၸႂ်ဝႆႉၶႃႈ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းမႃးထွမ်ႇတူၺ်းၶၢဝ်ႇႁူဝ်ၼႆႉဢွၼ်တၢင်းၶႃႈ။ မိူဝ်ႈဝၼ်းထီႉ 29 လိူၼ်ထူၼ်ႈ 7 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ မီးၵူၼ်းမိူင်းလီ လႆႈၵႂႃႇႁူပ်ႉထူပ်းႁၼ် ၽူႈၸၢႆးၵေႃႉၼိုင်ႈ ၸိုဝ်ႈႁွင်ႉဝႃႈ လႄႇရီႇ မၼ်ႇပႃႇယႃႇ။ မိူဝ်ႈဢွၼ်တၢင်းၼႆႉ ပဵၼ်ၵူၼ်းႁေႃႈႁိူဝ်းမိၼ် သၢႆၵၢၼ်မိၼ် ၾီႇလိပ်ႉပိၼ်း ဢႄးလၢႆး ၼႆၶႃႈဢေႃႈ။ ၼွၼ်းဝႆႉယူႇၶႃႈ။ မၼ်းၸၢႆးၼႆႉ ပဵၼ်ဝႆႉတၢင်းပဵၼ် ယဵဝ်ႈဝၢၼ် ၼႆၶႃႈဢေႃႈ။ ယူႇဝႆႉတႂ်ႈၶူဝ် BTS ၽလိူၼ်ၸိတ်ႉ ၼႆၼေႃႈ။ ဝၢႆးလင်သေ လႆႈၽႄတၢင်းၵၼ်တင်း ၵေႃႉပဵၼ်မေးၼၢင်း၊ မေးၼၢင်းၼႆႉ ပဵၼ်ၸၢဝ်းထႆး ႁဵတ်းၸိူင်ႉၼႆဢေႃႈ။ ၵူၼ်းမိူင်းလီၼႆႉၵေႃႈ လႆႈၵပ်းသၢၼ်တင်း မူႇလၼိထိ ၵၸူၵ်ႇငဝ်းႁႅဝ်ၵေႃႈ ၶဝ်ႈမႃးၸွႆႈမႃးထႅမ် ဢဝ်တူဝ်သူင်ႇၵႂႃႇတီႈႁူင်းယႃ ဝႃႈၸိူင်ႉၼႆၶႃႈ။ လွင်ႈၶိုပ်ႈၼႃႈၶႃႈ တၢင်းၾၢႆႇၽူႈမီးပုၼ်ႈၽွၼ်း မူႇလၼိထိ ၵၸူၵ်ႇငဝ်းၼႆႉၵေႃႈ လၢတ်ႈဝႃႈ ဝၢႆးလင်သေ လႆႈႁပ်ႉတိူင်ႇလၢတ်ႈတီႈၵူၼ်းမိူင်းလီယဝ်ႉၵေႃႈ လႆႈလူင်းပိုၼ်ႉတီႈၵူတ်ႇထတ်းႁေ ဢဝ်တူဝ်သူင်ႇၵႂႃႇယူတ်းယႃတူဝ်ၵမ်းလဵဝ်ဢေႃႈ။ ပေႃးယဝ်ႉၵေႃႈ တေသိုပ်ႇပၵ်းတႃပႂ်ႉတူၺ်း ၾၢင်ႁၢင်ႈတၢင်းပဵၼ်မၼ်းၸၢႆးၵႂႃႇထႅင်ႈ ဝႃႈၸိူင်ႉၼႆ။ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ တေၵပ်းသၢၼ်ၸူးပႃးလုမ်းတၢင်ၶႃႈၼေႃႈ ပိူဝ်ႈတႃႇႁႂ်ႈႁူႉဝႃႈ ၵူၼ်းၵေႃႉၼႆႉၼႆႉ ပဵၼ်ၵူၼ်းတီႈလႂ်ၸိူင်ႉႁိုဝ်၊ သင်လႆႈႁပ်ႉႁူႉယဝ်ႉဝႃႈ ပဵၼ်ၵူၼ်းမိူင်းလႂ် ဝႃႈသင်ဝႃႈၸိူင်ႉၼႆၶႃႈ ၵေႃႈတေႁႃပိုၼ်ႉတီႈဢၼ်လွတ်ႈၽေးပၼ် ဢမ်ႇၼၼ်ၵေႃႈ ႁႃလၢႆးတၢင်းႁဵဝ်ႇၵေႃႈ ဢဝ်တူဝ်မၼ်းၸၢႆးၼႆႉ သူင်ႇပွၵ်ႈၶိုၼ်းမိူင်းၶဝ်ၵႂႃႇ ၸိူင်ႉၼႆဢေႃႈ။ လိူဝ်သေၼၼ်ႉၵေႃႈ တေၵပ်းသၢၼ်ပႃး ၽူႈမီးပုၼ်ႈၽွၼ်း ၽၢႆႇၵူတ်ႇထတ်းၵူၼ်းၶဝ်ႈဢွၵ်ႇမိူင်းၼေႃႈ ဝႃႈၽူႈၸၢႆးၵေႃႉၼႆႉၼႆႉ ၸႂ်ႉတိုဝ်းဝတ်းဝႆႉဢီႈသင်ဝႆႉယူႇ ပပ်ႉၶၢမ်ႈမိူင်း ၽၢတ်ႉသ်ပွတ်ႉ ဝီႇသႃႇ ၸွင်ႇပဵၼ် ဢူဝ်ႇဝႃႇသတေးႁိုဝ် ၸွင်ႇမၼ်း ဢႃႇယုမၼ်းပႃးမူတ်းႁိုဝ် ဝႃႈသင်ဝႃႈ ၸိူင်ႉၼႆၼႆဢေႃႈ။ လွင်ႈၼႆႉတႄႉၵေႃႈ တေပႂ်ႉႁႂ်ႈမၼ်းၸၢႆးၼႆႉ ႁၢႆလီသေၵွၼ်ႇၶႃႈ။ ယွၼ်ႉၵေႃႈ ပေႃးဝႃႈမၼ်းၸၢႆးၵေႃႈ ပဵၼ်ႁႅင်းဝႆႉၶႃႈၼႃႇ မီးႁွႆးၸဵပ်းႁွႆးယဵၼ်းလူင်ဝႆႉၼႆၶႃႈၼေႃႈ။ မၢင်တီႈၼႆႉ ႁွႆးၸဵပ်းမၼ်းၼႆႉ မၼ်းလိုၵ်ႉလူင်းၵႂႃႇထိုင်လုပ်ႇလူးၵွၼ်ႇႁႄႉၼႆဢေႃႈ။ မိူဝ်ႈလဵဝ်ၼႆႉတႄႉၵေႃႈ လူဝ်ႇပၵ်းတႃပႂ်ႉတူၺ်း လွင်ႈၶိုပ်ႈၼႃႈ ဢၼ်တီႈမၼ်းၸၢႆးၶဝ်ယူတ်းယႃတူဝ်ၼၼ်ႉယဝ်ႉၼႆဢေႃႈ။ ၶေႃႈမုၼ်းတွၼ်ႈၼႆႉ ၶႃႈလႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇ တေႇလီႇၼိဝ်း တၢင်ႇဝႆႉၼႆၶႃႈ။ ပီႈၼွင်ႉႁဝ်းၶဝ် ထွမ်ႇၶၢဝ်ႇႁူဝ်ၼႆႉ ႁၼ်ထိုင်ၸိူင်ႉႁိုဝ်ၽွင်ႈၼေႃႈ။ ပေႃးဝႃႈႁဝ်းၶႃႈတူၺ်း ၽဝၸၢတ်ႈပၢၼ်ၵူၼ်းႁဝ်းၶႃႈၼႆႉ မၼ်းဢမ်ႇမၼ်ႈၵိုမ်း ၸိူင်ႉၼင်ႇဝႃႈၶႃႈၼေႃႈ။ မိူဝ်ႈပွၵ်ႈၼိုင်ႈ ပဵၼ်သထေးလူင် ပဵၼ်ၵူၼ်းမၢၵ်ႈၵူၼ်းမီး ၵူၼ်းမီးၼႃႈၵၢၼ်တႃငၢၼ်းၶႅမ်ႉ ဢဝ်ၵႂႃႇဢဝ်မႃးၵေႃႈ ပဵၼ်ၵူၼ်းၼွၼ်းယူႇႁိမ်းၶၢင်ႈတၢင်းလႄႈ ၸိူင်ႉၼႆၼေႃႈ။ မိူင်းၵူၼ်းၼႆႉ ဢမ်ႇမီးသင်တီႈမၼ်ႈၵိုမ်း ၸိူင်ႉၼင်ႇဝႃႈၼၼ်ႉယဝ်ႉၶႃႈ။ မၢင်ၵေႃႉၼႆႉ မိူဝ်ႈၵေႃႉလဵၵ်ႉၼႆႉၵေႃႈ တုၵ်ႉၶတုၵ်ႉယၢၵ်ႈၼႃႇ ၽိူဝ်ႇၵေႃႉယႂ်ႇမႃးၵေႃႈ ပဵၼ်ၵူၼ်းတႄႉၵူၼ်းဝႃႈ ၸိူင်ႉၼႆၵေႃႈမီးၼေႃႈ။ ဢေႃႈၶႃႈ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉသေ ၵမ်းၼႆႉ ႁဝ်းၶႃႈမႃးထွမ်ႇတူၺ်း ၶၢဝ်ႇငၢဝ်းထႅင်ႈတွၼ်ႈၼိုင်ႈၶႃႈ။ ၼႆႉၵေႃႈ ပဵၼ်ၶၢဝ်ႇငၢဝ်းတီႈဢၼ်လီတူၵ်းဢူၵ်းတူၵ်းၸႂ်ဝႆႉယူႇၼႆဢေႃႈ။ ယူႇတီႈႁွင်ႈၵၢၼ်ၾၢႆႇၵၢၼ်ၵႃႉၵၢၼ်ၶၢႆမိူင်းထႆးၶႃႈၼေႃႈ ၵေႃႈလႆႈဢွၵ်ႇမႃးလၢတ်ႈဝႃႈ ၼႂ်းၶၢဝ်းတၢင်း 6 လိူၼ်တီႈပူၼ်ႉမႃး 6 လိူၼ်ၼႂ်းပီ 2026 ၼႆႉၶႃႈၼႃႇ ၶွမ်ႇပၼီႇဢၼ်ပိၵ်ႉဢိုတ်းၵႂႃႇၼႆႉ ဢၼ်ဢမ်ႇပဵၼ်ၵၢၼ်ၵႂႃႇၼႆႉ မီးယူႇ 7024 ဢၼ်ၶႃႈၼေႃႈ။ ၼႃႈၵၢၼ်တၢင်းငၢၼ်း ဢၼ်ပိၵ်ႉၵႂႃႇၼမ်ၼႃႇတႄႉၵေႃႈ ပိူင်လူင်မၼ်းတေပဵၼ်ယူႇသၢမ်ၼႃႈၵၢၼ် မိူၼ်ၸိူင်ႉၼင်ႇ ပၢႆးမၢၵ်ႈမီး ၵေႃႇသၢင်ႈၼေႃႈ ၵေႃႇသၢင်ႈႁိူၼ်း ၵေႃႇသၢင်ႈႁိူၼ်းတိုၵ်း ဝႃႈသင်ဝႃႈၸိူင်ႉၼႆ ယဝ်ႉၵေႃႈမႃးထႅင်ႈၼႆႉၵေႃႈ ပဵၼ်သႅင်ႇပဵၼ်လၢၼ်ႉၶႃႈၼေႃႈ လၢၼ်ႉတၢင်းၵိၼ်ဝႃႈၸိူင်ႉၼႆၶႃႈ။ ယဝ်ႉၵေႃႈ လွင်ႈၶၢႆႁိူၼ်းၼႆႉ မၼ်းတေမီးၶွမ်ႇပၼီႇၶၢႆႁိူၼ်း ၶၢႆတီႈ ႁဵတ်းၸိူင်ႉၼႆၼၼ်ႉၼႃႇၼေႃႈ။ ဢိင်ၼိူဝ်ပၢႆးမၢၵ်ႈမီးဢမ်ႇလီၼႆႉႁဵဝ်ႇၵေႃႈ တိူဝ်ႉၶိုၵ်ႉတေႃႇၼႃႈၵၢၼ်တၢင်းငၢၼ်း ၸိူင်ႉၼင်ႇတီႈဢၼ်ဝႃႈမႃးၼႆႉတႄႉ ႁဵတ်းၸိူင်ႉၼႆဢေႃႈ။ ၵမ်းၼႆႉ ႁဝ်းၶႃႈမႃးတူၺ်းလွင်ႈတၢင်းလၢႆးႁူဝ်ယွႆႈယႅမ်ႉမၼ်းၶႃႈ။ ၼႂ်းလိူၼ်ထူၼ်ႈ 1 ၼၼ်ႉၶႃႈၼႃႇ မီးၶွမ်ႇပၼီႇ ႁူင်းၵၢၼ်ႁူင်းငၢၼ်း ဢၼ်ပိူၼ်ႈၽၢဝ်ႇၵိုတ်းၵႂႃႇၼႆႉ မီးယူႇ 1252 ၼႆဢေႃႈ။ ၼႂ်းဢၼ်ထႅင်ႈလွၵ်းၼိုင်ႈၼႆႉသမ်ႉၼႆႉ ပဵၼ်ၶွင်ပီ 2025 ၶႃႈၼႃႇ ပီႈၼွင်ႉႁဝ်းၶႃႈ။ ဢေႃႈ ၵမ်းၼႆႉမႃးတူၺ်း လိူၼ်ထူၼ်ႈ 2 သမ်ႉ 873 ၶႃႈ။ လိူၼ်ထူၼ်ႈ 3 သမ်ႉ ၼႂ်းလိူၼ်ထူၼ်ႈ 3 သမ်ႉ 1111 ၶႃႈ။ လိူၼ်ထူၼ်ႈ 4 သမ်ႉၼႆႉ 981၊ လိူၼ်ထူၼ်ႈ 5 သမ်ႉ ပဵၼ် 1047 ၶႃႈ။ လိူၼ်ထူၼ်ႈ 6 သမ်ႉ 1760 ပေႃးမႃးၼပ်ႉသွၼ်ႇႁူမ်ႈမူတ်းမူတ်းၼႆႉၵေႃႈ ပဵၼ်ၵႂႃႇ 7024 ၼႆၶႃႈ။ ပေႃးမႃးတႅၵ်ႈၼိူင်းၵၼ်တင်းမိူဝ်ႈပီ 2025 တီႈပူၼ်ႉမႃးၼၼ်ႉတႄႉၵေႃႈ ပဵၼ်ယူႇ 6244 ၼႆၶႃႈဢေႃႈ။ တေလႆႈဝႃႈ ပီ 2026 ၼႆႉ ၼမ်လိူဝ်ပီ 2025 ၵႂႃႇ ႁဵတ်းၸိူင်ႉၼႆၼေႃႈ။ ဢၼ်ၼႆႉပဵၼ်ၶေႃႈမုၼ်း ၼႂ်းလိူၼ်ထူၼ်ႈ 7 ၼႆႉၼႆၶႃႈဢေႃႈ။ ပီ 2026 ၼႆႉၼႆၶႃႈ။ ၶေႃႈမုၼ်းတွၼ်ႈၼႆႉၶႃႈၼႆႉၵေႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇဢီးၸၼ်ႉၼႆ တၢင်ႇဝႆႉၼႆဢေႃႈ။ ထွမ်ႇၶၢဝ်ႇငၢဝ်းႁူဝ်ၼႆႉၵေႃႈ ပဵၼ်ဢၼ်လွင်ႈတီႈဢၼ်လီတူၵ်းဢူၵ်းတူၵ်းၸႂ်ၶႃႈၼေႃႈ။ သၢႆငၢႆငဝ်းလၢႆး ၽွင်းယၢမ်းလဵဝ်ၼႆႉၼႆ ႁႃၵၢၼ်ႁႃငၢၼ်းယၢပ်ႇ ပၢႆးမၢၵ်ႈမီးၵေႃႈ ဢမ်ႇပေႃးၶႂ်ႈလီ ၸိူင်ႉၼႆၼေႃႈ။ မၼ်းၵေႃႈတိူဝ်ႉၶိုၵ်ႉတေႃႇၵူၼ်းႁႃၸဝ်ႉၵိၼ်ၶမ်ႈလႄႈ ၸိူင်ႉၼႆၼႃႇ။ မိူဝ်ႈလဵဝ်ၼႆႉ ၽူႈလႂ်ၽႂ်သေဢမ်ႇဝႃႈ တီႈဢၼ်မီးၵၢၼ်မီးငၢၼ်းႁဵတ်း လႆႈႁဵတ်းၵၢၼ်ႁဵတ်းငၢၼ်းႁဵတ်း လႆႈမီးငိုၼ်းလိူၼ်ၶဝ်ႈဝႃႈ ၸိူင်ႉၼႆၵေႃႈ သွၼ်ဝႃႈပဵၼ်ၵူၼ်းတီႈၵၢမ်ႇလီၼႆၶႃႈၼေႃႈ။ ၶႃႈတေယွၼ်းဢၢၼ်ႇႁႂ်ႈပၼ်ပီႈၼွင်ႉၶႃႈထႅင်ႈၵမ်းၶႃႈၼႃႇ။ မိူဝ်ႈလိူၼ်ထူၼ်ႈ 1 ပီ 2026 ၼႆႉ ၼႃႈၵၢၼ်တၢင်းငၢၼ်း ဢၼ်လႆႈပိၵ်ႉဢိုတ်းၵႂႃႇၼႆႉ မီးယူႇ 1252 ၶႃႈ။ မိူဝ်ႈပီ 2025 သမ်ႉမီးယူႇ 1431။ လိူၼ်ထူၼ်ႈ 2 ၶႃႈ ဢၼ်လႆႈပိၵ်ႉဢိုတ်းၵႂႃႇၼႆႉၼႆ မီးယူႇ 873 ၼႂ်းပီၼႆႉ၊ မိူဝ်ႈပီၵၢႆသမ်ႉပဵၼ် 787 ၶႃႈ။ လိူၼ်ထူၼ်ႈ 3 ၼႂ်းပီ 69 ၼႆႉ ပီ 2026 ၼႆႉ မီး 1111 ၶႃႈ။ မိူဝ်ႈပီၵၢႆသမ်ႉမီး 889။ လိူၼ်ထူၼ်ႈ 4 ၼႂ်းပီၼႆႉမီး 981၊ မိူဝ်ႈပီၵၢႆသမ်ႉမီး 814။ လိူၼ်ထူၼ်ႈ 5 ၼႂ်းပီၼႆႉမီး 1047၊ မိူဝ်ႈပီၵၢႆသမ်ႉမီး 855။ လိူၼ်ထူၼ်ႈ 6 ပီၼႆႉၼႆႉမီးယူႇ 1760 ၼေႃႈ၊ ပီၵၢႆသမ်ႉမီး 1468။ ပေႃးမႃးၼပ်ႉသွၼ်ႇႁူမ်ႈ ၼႂ်းပီၼႆႉ ပီ 2026 ၼႆႉ ႁူင်းၵၢၼ်ႁူင်းငၢၼ်း ၼႃႈၵၢၼ်တၢင်းငၢၼ်း ဢၼ်လႆႈပိၵ်ႉဢိုတ်းၵႂႃႇၼႆႉ မီး 7024 ၶႃႈ။ မိူဝ်ႈပီၵၢႆ ပီ 2025 သမ်ႉမီး 6244 ၼႆၶႃႈ။ ၶေႃႈမုၼ်းတွၼ်ႈၼႆႉၶႃႈၼႆႉၵေႃႈ လႆႈပိုင်ႈဢိင်ဢဝ်မႃးတီႈ ႁွင်ႈၵၢၼ်ၶၢဝ်ႇဢီးၸၼ်ႉၼႆ တၢင်ႇဝႆႉၼႆဢေႃႈ။ ပီႈၼွင်ႉၶႃႈ ထွမ်ႇၶၢဝ်ႇငၢဝ်းႁူဝ်ၼႆႉ ႁၼ်ထိုင်ၸိူင်ႉႁိုဝ်ၽွင်ႈၼႆၶႃႈ။ ၼႆၵေႃႈ တွၼ်ႈတႃႇၵူၼ်းတီႈဢၼ်ပိူၼ်ႈမၢၵ်ႈမီးတႄႉ ပိူၼ်ႈၵေႃႈမီးယဝ်ႉမီးထႅင်ႈၼၼ်ႉၼႃႇၼေႃႈ။ တွၼ်ႈတႃႇၵူၼ်းသႅၼ်းပၢၼ်ၵၢင်လႄႈ ၵူၼ်းဢၼ်ႁႃၸဝ်ႉၵိၼ်ၶမ်ႈတႄႉၵေႃႈ တေလႆႈဝႃႈ မီးလွင်ႈၼၵ်းၸႂ်ဝႆႉယူႇမိူၼ်ၵၼ်ၼႆၶႃႈၼေႃႈ။ သင်ၸိူဝ်ႉၼင်ႇဝႃႈ ပၢႆးမၢၵ်ႈမီးဢမ်ႇလီဝႃႈသင်ဝႃႈၸိူဝ်းၼႆႉၼႆ ပီႈၼွင်ႉၶႃႈ ဝူၼ်ႉတူၺ်းၶႃႈလူး။ ဢိင်ၼိူဝ် ႁူင်းၵၢၼ်ႁူင်းငၢၼ်း ပၢႆးမၢၵ်ႈမီး လႆႈပိၵ်ႉလႆႈၵိုတ်းၵႂႃႇၸိူင်ႉၼႆၼႆ မၼ်းတေတိူဝ်ႉၶိုၵ်ႉတေႃႇၵူၼ်းႁဵတ်းၵၢၼ်ပဵၼ်ၵႃႈႁိုဝ်ၼႆၶႃႈၼေႃႈ။ သၢႆငၢႆငဝ်းလၢႆးပဵၼ်ႁဵတ်းၼႆၼေႃႈၶႃႈ။ မိူဝ်ႈလဵဝ်ၼႆႉ ၽူႈလႂ်ၽႂ်တီႈလႆႈႁဵတ်းၵၢၼ်ႁဵတ်းငၢၼ်းၶႃႈၼေႃႈ မီးၵၢၼ်မီးငၢၼ်း မီးငိုၼ်းၶဝ်ႈၼႆၵေႃႈ သွၼ်မႃးၵၢမ်ႇလီယဝ်ႉၼႆၶႃႈၼႃႇ။ ပီႈၼွင်ႉႁဝ်းၶႃႈ ၸွင်ႇဝူၼ်ႉဝႃႈ ငဝ်းလၢႆးမိူဝ်ႈလဵဝ်ၼႆႉၼႆႉ ပေႃးမႃးႁႃၵၢၼ်ယၢပ်ႇၼေႃႈ ပေႃးဝႃႈမႃးတႅၵ်ႈၼိူင်းၵၼ်တင်းမိူဝ်ႈၵူႈပွၵ်ႈၼႆ ၸွင်ႇဝႃႈၸိူင်ႉၼၼ်ၶႃႈ။ ပၼ်တၢင်းႁၼ်ထိုင်မႃးလႆႈ ၶႂ်ႈၼႄတူဝ်ထူပ်းမႃးလႆႈၼႆၶႃႈ။ ဢဝ်ယိၼ်းၸူမ်းၵူႈၵေႃႉတီႈႁပ်ႉထွမ်ႇပၼ်ႁႅင်းၶႃႈ။ မႂ်ႇသုင်ၶႃႈ။